မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 12 လိူၼ်ထီႉ 1 2020 ၼႆႉၼေႃႈ၊ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၵေႃႈ ၶမ်ႈၶိုၼ်းၼႆႉ ၶၢဝ်းယၢမ်း 9 မူင်း 20 ၼႃးထီးၼႆႉၼေႃႈ ၼႂ်းမိူင်းၸိုင်ႈထႆး ၵေႃႈ မႃးႁူပ်ႉမႃးၺႃးၵၼ်ၼႆႉ တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ ဢဝ်ၼႃႈပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉၵေႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇလူၺ်ႈလွင်ႈ ၸွမ်သိုၵ်းလူင်ၼႆႉၼေႃႈ ၸဝ်ႈယွတ်ႈသိုၵ်းၼႆႉၼေႃႈ ၵေႃႈ ဢွၵ်ႇၶၢဝ်းတၢင်း တီႈၼေႇပျီႇတေႃႇမႃးၼႆႉၼေႃႈ ၵေႃႈ မႃးထိုင်တီႈၵႂၢင်းႁိူဝ်းမိၼ်ၼႆႉၼေႃႈ တီႈတႃႈၶီႈလဵၵ်း ၶၢဝ်းယၢမ်း 6 မူင်းၵၢင်ၶမ်ႈၼႆႉၼေႃႈ 6 မူင်း မိူဝ်ႈၵၢင်ၶမ်ႈပူၼ်ႉမႃးၼႆႉၼႆႉၼေႃႈ ၵေႃႈမႃးထိုင်တီႈၵႂၢင်းႁိူဝ်းမိၼ် တီႈတႃႈၶီႈလဵၵ်းယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလီထႅင်ႈလွင်ႈၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼေႃႈ ယွတ်ႈသိုၵ်းၵေႃႈ ႁူဝ်ပဝ်ႈလူင်ၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၵႂႃႇၶိုၼ်ႈပၢင်ၵုမ်ၼႆႉၼေႃႈ တီႈၼေႇပျီႇတေႃႇၼႆႉၼေႃႈ ပၢင်ၵုမ်ၸုမ်းယိပ်းၵွင်ႈၶွင်ၸၢဝ်းၶိူဝ်း ဢၼ်မီးဝႆႉ 10 ၸုမ်းၼႆႉၼေႃႈ NCA ၼႆႉၼေႃႈ ဢုပ်ႇဢူဝ်းၵၼ်တင်း ၽၢႆႇလူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းမၢၼ်ႈၼႆႉၼေႃႈ PPST ၼႆႉၼေႃႈ ၵေႃႈပဵၼ်ဢၼ်ယႂ်ႇတူဝ်ႈ လီငၢမ်းၵႂႃႇသေၼႆႉၼေႃႈ။ မိူဝ်ႈၼႆႉၵေႃႈ ၸဝ်ႈယွတ်ႈသိုၵ်းၼႆႉၼေႃႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၵေႃႈ ၶိုၼ်းႁွတ်ႈမႃးၽႅဝ်တီႈ ၵႂၢင်းႁိူဝ်းမိၼ် တႃႈၶီႈလဵၵ်းၼႆႉၼေႃႈ ၶၢဝ်းယၢမ်း 6 မူင်းၵၢင်ၶမ်ႈႁႃႉ ပီႈၼွင်ႉၽူႈပၼ်ႁႅင်း။ လုၵ်ႉတႃႈၶီႈလဵၵ်းၼႆႉၵေႃႈ မႃးတၢင်းၵဵင်းႁၢႆး မႃးတၢင်းၵဵင်းမႆႇၼႆႉၼေႃႈ ယဝ်ႉၵေႃႈ တေမိူဝ်းၵႂႃႇတၢင်းမႄႈႁွင်ႈသွၼ်ၼႆႉၼေႃႈ ယဝ်ႉၵေႃႈ ၶိုၼ်ႈမိူဝ်းတီႈငဝ်ႈၸိုင်ႈလႆတႆးလႅင်းၼႆႉၼေႃႈ။ ဢေႃႈ ပဵၼ်ဝႆႉၸိူင်ႉၼႆႁႃႉ ၶၢဝ်းတၢင်း လိူၼ်တၢင်းၶွင်ၼႆႉၼေႃႈ ၶွင်ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီၼႆႉၼေႃႈ တီႈဢၼ် ၸဝ်ႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်းၼႆႉၼေႃႈ ၵေႃႈလႆႈ ပွၵ်ႈၶိုၼ်းမႃးယဝ်ႉၼႆႉၼေႃႈ။ ဢေႃႈၶႃႈ ပီႈၼွင်ႉ ပုၼ်ႈၼႃႈ ပီႈၼွင်ႉတႆးၶႃႈၼႆႉၵေႃႈ တေလႆႈႁၼ်ၵၼ်ယူႇၼႆႉၼေႃႈ တီႈပိူၼ်ႈဢဝ်လူင်းၼႂ်းၾဵတ်ႉပုၵ်ႉ သူဝ်ႇသျႄႇဢွၼ်ႇလၢႆးၼႆႉၼေႃႈ ၵေႃႈၼမ်တႄႉတႄႉႁႃႉ တီႈဢၼ် ပဵၼ်ႁုပ်ႈၼႆႉၼေႃႈ လူင်းဝႆႉလၢႆႁုပ်ႈမိူၼ်ၵၼ်ၼႆႉၼေႃႈ တီႈၼႂ်းၾဵတ်ႉပုၵ်ႉၼႆႉၼေႃႈ ၵေႃႈလူင်း ၶိူင်ႈမိၼ်မႃးၼႆႉၼေႃႈ။ ဢၼ်ၼႆႉႁႃႉ မီးပီႈၼွင်ႉတႆးၶႃႈၵေႃႈ ပႂ်ႉႁပ်ႉၵၼ်ၼမ်တႄႉတႄႉၼႆႉၼေႃႈ ပႂ်ႉႁပ်ႉ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ယွတ်ႈသိုၵ်း တီႈၵႂၢင်းႁိူဝ်းမိၼ်ၼႆႉၼေႃႈ တီႈဝဵင်းတႃႈၶီႈလဵၵ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ ပႂ်ႉႁပ်ႉတွၼ်ႈၼႆႉၼေႃႈ ၸဝ်ႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ယွတ်ႈသိုၵ်းၼႆႉၼေႃႈ တီႈၵႂၢင်းႁိူဝ်းမိၼ် တီႈတႃႈၶီႈလဵၵ်းၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈၵေႃႈ တင်းၼမ်တင်းလၢႆၼႆႉၵေႃႈ ဢွၼ်ၵၼ်ပႂ်ႉႁပ်ႉတွၼ်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈ တီႉၺွပ်းၵူၼ်းၵႃႉပူဝ်းၼႆႉၼေႃႈ ယဝ်ႉၵေႃႈ တဵၵ်းတဵင်ယွၼ်းငိုၼ်း ၼပ်ႉႁူဝ်သိပ်းသႅၼ်ၼႆႉၼေႃႈ။ ၶႃႈမႃး တဵပ်းႁဵၼ်းၶၢဝ်ႇၵႂႃႇၸွမ်းၵၼ်ႁႃႉ။ မိူဝ်ႈဝၼ်းထီႉ 10 လိူၼ်ထီႉ 1 ၼႆႉၼေႃႈ 2020 ၼႆႉၼေႃႈ သိုၵ်းမၢၼ်ႈတီႉၺွပ်းၵူၼ်းၵႃႉပူဝ်းသေ တဵၵ်းတဵင်ယွၼ်းငိုၼ်း သိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈ ထၢၼ်ႇႁိၼ် ၸႄႈဝဵင်းၵေးသီး ၵႂႃႇတီႉၺွပ်းၵူၼ်းၵႃႉပူဝ်း ဢိၵ်ႇတင်း ၵူၼ်းႁေႃႈပူဝ်းသေ တဵၵ်းတဵင်ယွၼ်းငိုၼ်းဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈဝၼ်းထီႉ 7 လိူၼ်ထီႉ 1 2020 ပူၼ်ႉမႃးၼၼ်ႉ တပ်ႉသိုၵ်းမၢၼ်ႈ မၢႆတပ်ႉ 151 ၼႆႉ ဢၼ်ပၵ်းတပ်ႉဝႆႉတီႈ ထၢၼ်ႇႁိၼ်ၼႆႉၼေႃႈ ၸႄႈဝဵင်းၵေးသီး ၽူႈၵွၼ်းတပ်ႉပဵၼ် ၼႄႇမဵဝ်းဢွင်ႇၼႆႉၼေႃႈ ဢွၼ်ႁူဝ်သိုၵ်းမၢၼ်ႈ ၵႂႃႇတီႉၺွပ်း ၸၢႆးသႅင် ပေႃႈလဵင်ႉၵူၼ်းၵႃႉပူဝ်း ဢိၵ်ႇတင်းၸၢႆးသၢမ်ၼႆႉၼေႃႈ ဢၼ်ပဵၼ်ၵူၼ်းႁေႃႈမူဝ်းဢႃႈ ပႃးတင်းမူဝ်း 15 တူဝ်ၼႆႉၼေႃႈ တီႈၶူဝ်မုင်းဢႃႈ ဝၢၼ်ႈမၢၵ်ႇႁူဝ်ႇ ၸိုင်ႈမိူင်းၵၢဝ်သေ တိုၵ်းတဵင်ယွၼ်းငိုၼ်း တၢင်ႇငိုၼ်း 10 သႅၼ်ပျႃးၼႆယဝ်ႉၼေႃႈ။ ယင်းသိုပ်ႇလၢတ်ႈထႅင်ႈဝႃႈ သိုၵ်းမၢၼ်ႈတီႉၺွပ်း ၸၢႆးသႅင် ပေႃႈလဵင်ႉၵႃႉဝူဝ်း ဢိၵ်ႇတင်းၸၢႆးသၢမ် ၵူၼ်းႁေႃႈဝူဝ်း ပႃးတင်း မူဝ်း 15 တူဝ် ဢဝ်ၵႂႃႇၵုမ်းၶင်ဝႆႉသေ လွၵ်ႇငိုတ်ႈဝႃႈ ပေႃးဢမ်ႇပၼ်ငိုၼ်း 10 သႅၼ်ပျႃး တေဢမ်ႇပွႆႇပၼ် ၸိူဝ်းၶဝ်သွင်ၵေႃႉ ၶိုၼ်းဝႃႈၼႆၼႆႉၼေႃႈ။ သိုၵ်းမၢၼ်ႈမၢႆတပ်ႉ 151 ၼႆႉ ဢၼ်ပၵ်းတပ်ႉဝႆႉတီႈထၢၼ်ႇႁိၼ် ၸႄႈဝဵင်းၵေးသီးၼႆႉ ငဝ်ႈတပ်ႉ မီးတီႈဝဵင်းၵႃလိၼႆႉၼေႃႈ ယူႇၽၢႆႇတႂ်ႈတိူင်းသိုၵ်းဝၼ်းဢွၵ်ႇၵၢင် ယလၶ ဝဵင်းၶူဝ်လမ်ၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၼႆႉၼေႃႈ တီႉၺွပ်း ပေႃႈမႄႈၵူၼ်းမိူင်းၼႆႉၼေႃႈ တီႈဢၼ်ၵႃႉမူဝ်း ၵူၼ်းၵႃႉမူဝ်းၼိုင်ႈၵေႃႉ ယဝ်ႉၵေႃႈ ၵူၼ်းႁေႃႈမူဝ်းထႅင်ႈၼိုင်ႈၵေႃႉၼႆႉၼေႃႈ ယွၼ်းငိုၼ်း 10 သႅၼ်ပျႃးၼႆႉၼေႃႈ။ ဢၼ်ၼႆႉၶႃႈ သိုၵ်းမၢၼ်ႈ တီႉၺွပ်းဢဝ်ၼႆႉၼေႃႈ ပေႃႈလဵင်ႉၵူၼ်းၵႃႉမူဝ်းၼိုင်ႈၵေႃႉလႄႈ ၵူၼ်းႁေႃႈမူဝ်းၼိုင်ႈၵေႃႉၼႆႉၼေႃႈ ၵႂႃႇၵုမ်းၶင်ဝႆႉသေ ယွၼ်းငိုၼ်းထႅင်ႈ 10 သႅၼ်ပျႃးၼႆႉၼေႃႈ။ သင်ဝႃႈဢမ်ႇပၼ်ငိုၼ်း 10 သႅၼ်ပျႃးၼႆၵေႃႈ သိုၵ်းမၢၼ်ႈၶဝ်လွၵ်ႇငိုတ်ႈဝႃႈ တေဢမ်ႇပွႆႇပၼ်ၶိုၼ်း ပွၵ်ႈၶိုၼ်းမိူဝ်းတၢင်းႁိူၼ်းၼႆႉၼေႃႈ။ ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ဝႆႉၼေႃႈ။ ငိုၼ်း 10 သႅၼ်ပျႃး ဢမ်ႇၸႂ်ႈ 10 ပျႃး ဢမ်ႇၸႂ်ႈ 10 ဝၢတ်ႇၼႆႉၼေႃႈ။ ႁႃယၢပ်ႇတႄႉတႄႉၼေႃႈ ငိုၼ်း 10 သႅၼ်ပျႃး ဢမ်ႇၸႂ်ႈလွင်ႈငၢႆႈၶႃႈ။ ဢမ်ႇဝႃႈ 10 သႅၼ်ပျႃး 1 သႅၼ်ပျႃးၵူၺ်းၵေႃႈ ႁႃယၢပ်ႇၼႆႉၼေႃႈ။ ၵွပ်ႈပိူဝ်ႈဝႃႈ မိူင်းသၼ်လွႆၸိုင်ႈတႆးၶႃႈၼၼ်ႉၼႆႉ ပီႈၼွင်ႉတႆးၶႃႈၵေႃႈ တေႁူႉၵၼ်ယူႇၼႆႉၼေႃႈ။ ႁဵတ်းၵၢၼ်ၵေႃႈ လႆႈဝၼ်း 5000 ပျႃးၵူၺ်းၼႆႉၼေႃႈ။ 1 သႅၼ်ပျႃးၵေႃႈ ပေႃးယၢပ်ႇယဝ်ႉၶႃႈ။ ဢၼ်ၼႆႉ မႃးယွၼ်းငိုၼ်း 10 သႅၼ်ပျႃး သမ်ႉတေၵႂႃႇဢဝ်တီႈလႂ်မႃးပၼ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ။ ၵွပ်ႈဝႃႈ ငိုၼ်း 10 သႅၼ်ပျႃးၼႆႉ ၼမ်တႄႉတႄႉၼႆႉၼေႃႈ။ ဢမ်ႇၸႂ်ႈလွင်ႈလဵၵ်ႉၼႆႉၼေႃႈ။ တေၵႂႃႇႁႃတီႈလႂ် ငိုၼ်း 10 သႅၼ်ပျႃး ၼမ်ယူႇမိူၼ်ၵၼ်ၼႆႉၼေႃႈ။ 10 သႅၼ်ပျႃးၵေႃႈ ပဵၼ်လၢၼ်ႉၼိုင်ႈယဝ်ႉၼႆႉၼေႃႈ။ ၸင်ႇပိူၼ်ႈႁဵတ်းၵႂၢမ်းဝႆႉၼၼ်ႉၼႆႉၼေႃႈ။ ယွၼ်းငိုၼ်း 1 လၢၼ်ႉၼိုင်ႈ လၢၼ်ႉၼိုင်ႈၵေႃႈ 10 သႅၼ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ၵႂႃႇမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ။ ၼႆႉၵေႃႈ မိူဝ်ႈၼႆႉ ဝၼ်းထီႉ 12 ၼႆႉၼေႃႈ လိူၼ်ထီႉ 1 2020 ၼႆႉၼေႃႈ ၵႃးတၢင်ႇမူဝ်း ထုၵ်ႇၺႃးယိုဝ်း တီႈၼႂ်းၸႄႈဝဵင်းၵျွၵ်ႉမႄး မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် ၶၢဝ်းယၢမ်းၵၢင်ၼႂ်ၸဝ်ႉ မိူင်းပႆႇလႅင်းၼႆႉၼေႃႈ မွၵ်ႈ 4 မူင်းပၢႆၼၼ်ႉၼႆႉၼေႃႈ ၵႃးတၢင်ႇမူဝ်းလမ်းၼိုင်ႈ ထုၵ်ႇၺႃး ၸုမ်းယိပ်းၵွင်ႈၵၢင်ႇ ဢမ်ႇႁူႉၸုမ်း ယိုဝ်းတီႈဝၢၼ်ႈၼွင်ဢၢင်း ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ၵူၼ်းႁေႃႈၵႃး လႆႈလူႉတၢႆထင်တီႈၼႆယဝ်ႉ။ ဢၼ်ပဵၼ်ၸုမ်းပရႁိတ မွၵ်ႇၵဵဝ်ႇ ၶဝ်လႆႈၵႂႃႇၸွႆႈထႅမ် ဢဝ်တူဝ်ၽူႈတၢႆ သူင်ႇဝႆႉတီႈႁူင်းယႃဝဵင်းၵျွၵ်ႉမႄးၼႆယဝ်ႉ။ လႆႈႁူႉၸွမ်း မီးၼင်ႇၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ဢဝ်မႃးတီႈဝူၼ်ႉၾဵတ်ႉပုၵ်ႉၼႆႉၼေႃႈ တီႈပီႈၼွင်ႉတႆးၶႃႈ ဢဝ်မႃးတၢင်ႇဝႆႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ၵႃးတၢင်ႇမူဝ်းၼႆႉၼေႃႈ ထုၵ်ႇၺႃးယိုဝ်းၼႆႉၼေႃႈ။ ဝူၼ်ႉဝႃႈတေပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇႁူႉဝႃႈပဵၼ်ၽႂ်ၸုမ်းလႂ်ၼႆႉၼေႃႈ။ ဢၼ်ၼႆႉၵေႃႈ ၼႃႇ ႁဵတ်းႁႂ်ႈပေႃႈမႄႈပီႈၼွင်ႉ တႆးၵူၼ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ ၵႂႃႇၵႂႃႇမႃးမႃးၼႆႉၵေႃႈ လႆႈၵူဝ်တႄႉတႄႉၶႃႈ။ ဢမ်ႇဝႃႈတေၶီႇၵႃး ဢမ်ႇဝႃႈပႆလိၼ်ၼႆႉၼေႃႈ ပႆလိၼ်ၵေႃႈ ၵူဝ်ယဵပ်ႇၺႃးမၢၵ်ႇမႅင်းၼႆႉၼေႃႈ မၢၵ်ႇမႅင်းတီႈၸုမ်းယိပ်းၵွင်ႈၵၢင်ႇ ၸဝ်ႈၵွင်ႈၸဝ်ႈၵၢင်ႇၶဝ်ၼႆႉၼေႃႈ ၵၢင်ႈမၢၵ်ႇဝႆႉၼႆႉၼေႃႈ။ ပေႃးၶီႇၵႃးၼႆၵေႃႈ သမ်ႉၵူဝ်ၺႃးယိုဝ်းၼႆၼေႃႈ ဢၼ်ၼႆႉၶႃႈ။ ဢမ်ႇဝႃႈတေပႆလိၼ်ၼႆၼေႃႈ ဢမ်ႇဝႃႈတေၶီႇၵႃးၵေႃႈ ဢမ်ႇလွတ်ႈၽေးၼႆၼေႃႈ လူဝ်ႇလႆႈမေႃယူႇမေႃၵိၼ်ၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ။ ယူႇၵၼ်ယၢင်ႇမီးသတိ ဝီႇရိယၼႆၼေႃႈ ႁဝ်းၶႃႈ ႁူႉၸၵ်းဢဝ်တူဝ်လွတ်ႈၵေႃႈ ပဵၼ်ယွတ်ႈၵူၼ်းၼႆၼေႃႈ ႁဝ်းၶႃႈ တေလွတ်ႈၽေးၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆၼေႃႈ ၵႃးတၢင်ႇမူးထုၵ်ႇၺႃးယိုဝ်း တီႈၼႂ်းၸႄႈဝဵင်းၵျွၵ်ႉမႄးၼႆၼေႃႈ ၶၢဝ်းယၢမ်း 4 မူင်းၵၢင်ၼႂ်ၼႆၼေႃႈ ၵႃးတၢင်ႇမူး ပူၼ်ႉဝႃႈတေပဵၼ်ၸုမ်းယိပ်းၵွင်ႈၵၢင်ႇၼႆၼေႃႈ ဢဝ်ၵွင်ႈမႃးယိုဝ်းသႂ်ႇၵႃးတၢင်ႇမူး ၵူၼ်းႁေႃႈၵႃးလႆႈလူႉတၢႆထင်တီႈၼႆၼေႃႈ ၵူၼ်းႁေႃႈၵႃးၼႆႉၵေႃႈမၼ်း ယူႇဝႆႉတၢင်းၼႃႈၼႆၼေႃႈ ၵူၼ်းၸွမ်းၵႃးတႄႉ ပေႃးယူႇတၢင်းလင်ၼႆၵေႃႈ ၸၢင်ႈတေလွတ်ႈၽေးယူႇၼႆၼေႃႈ ၵူၺ်းၵႃႈ ၵူၼ်းႁေႃႈၵႃးတႄႉ ယူႇဝႆႉတၢင်းၼႃႈၼႆၼေႃႈ သင်ဝႃႈပိူၼ်ႈယိုဝ်းမႃး ၵေႃႈတေၸပ်းမႅၼ်ႈၼႆၼေႃႈ ၵူၼ်းႁေႃႈၵႃး ၵႂႃႇၵမ်းလဵဝ်ၼႆၼေႃႈ ၼႆၵေႃႈ မွင်ၸႂ်ၸွမ်းတႄႉၼႆၼေႃႈ ပီႈၼွင်ႉတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆး မိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆၼေႃႈ လႆႈလူႉလႆႈတၢႆ လႆႈပၢႆႈလႆႈၼီ လႆႈၶီလႆႈမႆႈၼႆၼေႃႈ ယွၼ်ႉပၢင်တိုၵ်းသိုၵ်းသိူဝ်ၵေႃႈ မႃးပီယၢဝ်းၶၢဝ်းႁိုင်ၼႆၼေႃႈ ႁၼ်တေႃႇထိုင် ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဝၢၼ်ႈမိူင်းဢမ်ႇပႆႇၵတ်းယဵၼ်ၼႆၼေႃႈ တိုၵ်ႉမီးၽူႈၶဵၼ်မႃးယႃႉမႃးၵဝ်း ႁဵတ်းႁႂ်ႈၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆၼေႃႈၵေႃႈ တိုၵ်ႉလႆႈပၢႆႈလႆႈၼီ လႆႈၶီလႆႈမႆႈ ဢမ်ႇမီးလွင်ႈလွတ်ႈၽေးၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မွင်ၸႂ်ၸွမ်းတႄႉၼႆၼေႃႈ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆၼေႃႈ ၸင်ႇၵွႆႈမႃး ႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။